တပ်ႉသိုၵ်းၸိုင်ႈတႆး RCSS/SSA ဢွၵ်ႇလိၵ်ႈၸီႉသင်ႇ ၵိုတ်းတိုၵ်းတေႃႇသိုၵ်းတႆး SSPP/SSA တႃႇၶၢဝ်းတၢင်း 10 ဝၼ်းလႄႈ ၽိုၼ်လိၵ်ႈၼႆႉ ၸွတ်ႇၽႄႈၼိူဝ်ဢွၼ်ႇလၢႆးဝႆႉ ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉတႄႉၵေႃႈ ၼင်ႇႁိုဝ်လွင်ႈၸမ်ၸႂ် ၼႂ်းတပ်ႉသိုၵ်းတႆးတင်းသွင်ၸုမ်း တေလီမႃးၵေႃႈပိူင်ၼိုင်ႈ၊ လိူဝ်ၼၼ်ႉၵေႃႈ ယွၼ်ႉၸွမ်ဝၼ်းလုၵ်ႉၽိုၼ်ႉ ၶွပ်ႈၶူပ်ႇဢဝ်ၶိုၼ်းၸိုင်ႈတႆးၵေႃႈပိူင်ၼိုင်ႈ။ တႄႇဢဝ်ဝၼ်းထီႉ 16 လိူၼ်ထူၼ်ႈ 5 ပီ 2025 ၼႆႉၵႂႃႇ ယူႇတီႈၵူၼ်းလူင်တပ်ႉသိုၵ်းတႆး RCSS ၸွမ်ႁၢၼ်ၶိူဝ်းငိုၼ်း လႆႈဢွၵ်ႇလိၵ်ႈၶေႃႈၸီႉသင်ႇ ၵိုတ်းတိုၵ်းတေႃႇသိုၵ်းတႆး SSPP/SSA တႃႇၶၢဝ်းတၢင်း 10 ဝၼ်းၼႆ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ပႃးဝႆႉၼင်ႇၼႆၶႃႈဢေႃႈ။ လွင်ႈတၢင်းၸွမ်းၼင်ႇၶေႃႈၸီႉသင်ႇလႄႈ လွင်ႈတၢင်းမီးမႃးၼၼ်ႉ တေလႆႈၵိုတ်းယိုတ်းၽႅၼ်ၵၢၼ်ၵိုတ်းတိုၵ်းတေႃႇသိုၵ်းတႆး SSPP ၶၢဝ်းတၢင်း 10 ဝၼ်း တႄႇဢဝ်ဝၼ်းထီႉ 16 လိူၼ်ထူၼ်ႈ 5 ၼႆႉၵႂႃႇ တေႃႇထိုင်ဝၼ်းထီႉ 25 လိူၼ်ထူၼ်ႈ 5 ပီ 2025 တၵ်းတေလႆႈႁဵတ်းၸွမ်းၶေႃႈၸီႉသင်ႇ ဢၼ်မီးမႃးၼၼ်ႉ တဵမ်တဵမ်ထူၼ်ႈထူၼ်ႈ ၵူႈၵေႃႉၵူႈၵူၼ်း ၼႆၶႃႈဢေႃႈ။ ၶေႃႈထီႉၼိုင်ႈၼႆႉတႄႉၵေႃႈ ယွၼ်ႉဝူၼ်ႉဝႃႈ ၸွမ်ဝၼ်းလုၵ်ႉၽိုၼ်ႉၵေႃႈပိူင်ၼိုင်ႈ၊ ယွၼ်ႉၽၢႆႇႁဝ်းၶႃႈ တေမီးပၢင်ႁူပ်ႉထူပ်းၵိၼ်ၶဝ်ႈႁူမ်ႈမူႇၵၼ် တင်းၵူၼ်းလူင်ၵူႈတီႈတီႈၵေႃႈပိူင်ၼိုင်ႈ။ တီႈၼႂ်းၶၢဝ်းတၢင်း 10 ဝၼ်းၼႆႉ ႁႂ်ႈၵူႈတပ်ႉၵူႈႁွင်ႈၵၢၼ် တေဢမ်ႇလႆႈတူင်ႉၼိုင်ႁႃယိုဝ်းသိုၵ်းတႆး SSPP တီႈၽႂ်တီႈမၼ်းသေ ၵူၺ်းၵႃႈ တၵ်းတေလႆႈမီးလွင်ႈၽႅၼ်ၵၢၼ် ၵႅတ်ႇၶႄတူဝ်ဝႆႉ ႁႂ်ႈၶႅမ်ႉလႅပ်ႈ ၼႆၶႃႈဢေႃႈ။ ၶေႃႈမၢႆသွင်တႄႉၵေႃႈ ၵၢမ်ႇၸႃႇမႃႇၸိုင်ႈတႆးၼႆႉ မၼ်းႁၢင်ႈႁၢႆႉၼႃႇ ပေႃးတႆးဢမ်ႇဢုပ်ႇၵၼ် တိုင်ပၢင်ၵၼ်ၼႆၸိုင် ပုၼ်ႈတႃႇမိူဝ်းၼႃႈၼၼ်ႉ ၵူၼ်းမိူင်းတႆးႁဝ်း တေလႆႈၶၢမ်ႇတၢမ်ႇၶၢဝ်းယၢဝ်းလႄႈ ၸင်ႇဝႃႈ ဝၼ်းလုၵ်ႉၽိုၼ်ႉ ၶွပ်ႈတဵမ် 68 ပီၼႆႉ ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင် RCSS မီးၽႅၼ်ၵၢၼ် တေႁူပ်ႉထူပ်းၵူၼ်းမိူင်းလႄႈ ၸုမ်းယိပ်းၵွင်ႈၵၢင်ႇသွင်ၸုမ်းၵေႃႈ ႁႂ်ႈလႆႈႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉႁေလႄႈ ယူႇတီႈသိုဝ်ႇၶၢဝ်ႇ ၶတ်းၸႂ်ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇတပ်ႉသိုၵ်းတႆး RCSS ယူႇၵေႃႈ ဢမ်ႇႁပ်ႉသၢႆ။ ယူႇတီႈၵူၼ်းမိူင်းၵေႃႉၼိုင်ႈတႄႉၵေႃႈ ထတ်းသၢင်ဝႆႉဝႃႈ ၶႃႈဝူၼ်ႉဝႃႈ တပ်ႉသိုၵ်းတႆးႁဝ်းသွင်ၸုမ်းၼႆႉ ထုၵ်ႇလီပဵၼ်တီႈၸႂ်ယႂ်ႇ တႃႇပေႃႈမႄႈၵူၼ်းမိူင်းၸိုင်ႈတႆးႁဝ်းလႄႈ ၶႂ်ႈႁႂ်ႈၵူၼ်းမိူင်းလႆႈပိုင်ႈဢိင်ၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ၶႂ်ႈတုၵ်းယွၼ်းပႃး ႁႂ်ႈတပ်ႉသိုၵ်းၸိုင်ႈတႆးႁဝ်း ၵိုတ်းယိုတ်းလွင်ႈတိုၵ်းတေႃးၵၼ် ၶၼ်ၶၼ်ၽႂ်းၽႂ်းသေၵမ်းၶႃႈ လၢတ်ႈၼင်ႇၼႆ။ ၼွၵ်ႈလိူဝ်ၼၼ်ႉၵေႃႈ မိူၼ်ၼင်ႇၽိုၼ်လိၵ်ႈပိုၼ်ၶၢဝ်ႇၼႆႉၵေႃႈ လႆႈႁူႉဝႃႈ သူင်ႇထိုင်ပႃး ၸုမ်းၵေႃႇမတီႇငဝ်ႈငုၼ်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဝႆႉယူႇ ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းလူင်တပ်ႉသိုၵ်းတႆး RCSS ဢွၵ်ႇလိၵ်ႈၸီႉသင်ႇ ၵိုတ်းတိုၵ်းတေႃႇသိုၵ်းတႆး SSPP ၶၢဝ်းတၢင်း 10 ဝၼ်း ၽိုၼ်လိၵ်ႈၼႆႉ ၸွတ်ႇၽႄႈၼိူဝ်ဢွၼ်ႊလၢႆႊၼၼ်ႉၶႃႈဢေႃႈ။ လိူဝ်ၼၼ်ႉ မႃးထွမ်ႇငိၼ်းၸွမ်းၵၼ် ၵဵဝ်ႇၶၢဝ်ႇငၢဝ်း ဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇ ၼႆၶႃႈၼေႃႈ။ ပၢင်တေႃႇလွင်း ဝဵင်းတၢင်ႉယၢၼ်း သႂၢင်းၶွၼ်ႇ တီႈၸုမ်းသိုၵ်းဝႃႉ သိုၵ်းမၢၼ်ႈၶဝ်သေ လႆႈၶႂၢင်ႉသိုပ်ႇပိုတ်ႇလႄႈ ၵူၼ်းပိုၼ်ႉတီႈ ႁူပ်ႉလွင်ႈယၢပ်ႇ။ ႁူင်းပၢင်တေႃႇလွင်း ၼႂ်းဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉ သႂၢင်းၶွၼ်ႇပၼ် တီႈၸုမ်းသိုၵ်းဝႃႉ သိုၵ်းမၢၼ်ႈၶဝ်သေ သိုပ်ႇလႆႈၶႂၢင်ႉပိုတ်ႇၽုၺ်ႇယူႇၼႆ လႆႈႁူႉၸွမ်းၵူၼ်းပိုၼ်ႉတီႈၶဝ် လၢတ်ႈဝႆႉၼင်ႇၼႆၶႃႈဢေႃႈ။ ဝၢႆးသေလႄႈ တပ်ႉသိုၵ်းဝႃႉ UWSA ၶဝ်ႈမႃးယူႇၼႂ်းဝဵင်းတၢင်ႉယၢၼ်း ၼႂ်းၸိုင်ႈတႆးပွတ်းႁွင်ႇ ဢၼ်သိုၵ်းမၢၼ်ႈၵုမ်းၵမ် တီႈၼႂ်းဝၼ်းထီႉ 10 လိူၼ်ထူၼ်ႈ 7 ပီ 2024 ပီၵၢႆပူၼ်ႉမႃးၼၼ်ႉ ပၢင်တေႃႇပၢင်လွင်း တိူဝ်းမႃးတင်းၼမ်သေ ဢၼ်လႆႈၶႂၢင်ႉပိုတ်ႇၽုၺ်ႇ ပဵၼ်တၢင်းၵၢၼ်ယူႇ တေႃႇထိုင်ယၢမ်းလဵဝ်ၼႆႉ တေမီးတႃႇ 50 ပၢင်ပၢႆသေ ၼိုင်ႈလိူၼ်ၼႆႉ ၶဝ်လႆႈသႂၢင်းၶွၼ်ႇ မွၵ်ႈ 50 သႅၼ်ၼႆယဝ်ႉ ၸင်ႇလႆႈၶႂၢင်ႉပိုတ်ႇၽုၺ်ႇ ၼႆၶႃႈဢေႃႈ။ ယူႇတီႈၽူႈယိင်းၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈဝႃႈ ပၢင်လွင်းၼႆႉ ၼမ်မႃးလိူဝ်မိူဝ်ႈဝၼ်းပူၼ်ႉၶႃႈဢေႃႈ။ လွတ်ႈလႅဝ်းၶႃႈလႄႈၼေႃႈ ဢွၼ်ၵၼ်ပိုတ်ႇၽုၺ်ႇၵၼ်ၼၼ်ႉၶႃႈၼႃႇ။ မၢင်ပၢင်ၼႆႉ ပဵၼ်ၵူၼ်းသိုၵ်းၵေႃႈ ဢဝ်ႁူမ်ႇလူမ်ႈပၼ်ၵွၼ်ႇၶႃႈဢေႃႈ။ ပဵၼ်သိုၵ်းမၢၼ်ႈႁႃႉ သိုၵ်းဝႃႉႁႃႉတႄႉၵေႃႈ ဢမ်ႇႁူႉၶႃႈ ဝႃႈဝႆႉၼင်ႇၼႆ။ ယွၼ်ႉပိူဝ်ႈပၢင်တေႃႇလွင်းတိူဝ်းၼမ်မႃးလႄႈ ပၢင်လွင်းၵေႃႈၼမ် ၵူၼ်းၵိၼ်ယႃႈၵိၼ်ၽိၼ်ႇၵေႃႈလိူင်ႇၼမ် ၽူႈလၵ်ႉၸၵ်ႉၶုတ်ႈ ၵူၼ်းၸူၼ်ၵေႃႈမီးၶိူဝ်းယႂ်း မိူၼ်ၼင်ႇၵူၼ်းၼႂ်းမုင်းႁေႃႁိူၼ်းၼင်ႇၵၼ် ပဵၼ်ပၼ်ႁႃၵၼ်ၵေႃႈမီး မႆႈၸႂ်လွင်ႈႁူမ်ႇလူမ်ႈ ၼႂ်းဝၢၼ်ႈၼႂ်းဝဵင်းၼႆ သိုပ်ႇလၢတ်ႈဝႆႉၼင်ႇၼႆ။ ယူႇတီႈၽူႈၸၢႆးၵူၼ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ဢၼ်ပၼ်ၶႂၢင်ႉပိုတ်ႇၼႆႉတႄႉၵေႃႈ ပဵၼ်သိုၵ်းဝႃႉလႄႈသိုၵ်းမၢၼ်ႈၼၼ်ႉၶႃႈၼႃႇ။ ယွၼ်ႉၼၼ်ႁေလႄႈ ၵူဝ်ၵူၼ်းဝဵင်းတၢင်ႉယၢၼ်းႁဝ်းၶႃႈ ၸပ်းယိၼ်းပဵၼ်တူဝ်ယိူဝ်ႇပၢင်လွင်းၵူၺ်းၶႃႈယဝ်ႉ။ ၵူၼ်းၸွမ်းဝၢၼ်ႈၶႃႈဢေႃႈ ဢၼ်လီမႆႈၸႂ်လိူဝ်ၼႆႉတႄႉ လၢတ်ႈၼင်ႇၼႆ။ ၼႂ်းဝဵင်းတၢင်ႉယၢၼ်းၼႆႉတႄႉၵေႃႈ မီးသိုၵ်းမၢၼ်ႈလႄႈသိုၵ်းဝႃႉ ဢုပ်ႉပိူင်ႇၸွမ်းၵၼ်ဝႆႉသေ ၽၢႆႇၵုမ်းၵမ်ဝဵင်းတႄႉ ပဵၼ်သိုၵ်းဝႃႉၵေႃႉဢဝ်ပုၼ်ႈၽွၼ်းဝႆႉ ဝႃႈၼင်ႇၼႆသေတႃႉၵေႃႈ လွင်ႈႁူမ်ႇလူမ်ႈၵူၼ်းမိူင်းတႄႉ ဢမ်ႇမီးၽႂ်ဢဝ်ပုၼ်ႈၽွၼ်းပၼ်ၼႆ ၵူၼ်းပိုၼ်ႉတီႈၶဝ်လၢတ်ႈဝႆႉၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းဝဵင်းတၢင်ႉယၢၼ်း မိူင်းတႆးပွတ်းႁွင်ႇၼၼ်ႉၶႃႈ။ သိုပ်ႇတူၺ်းထႅင်ႈလွင်ႈဝႃႈ လုၵ်ႈသိုၵ်းမၢၼ်ႈဢၼ်ၶျႃႉလႅင်း ၸူးသိုၵ်းၵူဝ်းၵၢင်ႉၼၼ်ႉ ပႃးၵွင်ႈၸေးမိုဝ်းသေ လၵ်ႉပၢႆႈၶိုၼ်းတီႉၺွပ်းလႆႈသၢမ်ၵေႃႉ။ လုၵ်ႈတပ်ႉၶွင်ႇသီႇသိုၵ်းမၢၼ်ႈ ဢၼ်ၶျႃႉလႅင်းၸူးသိုၵ်းၵူဝ်းၵၢင်ႉ MNDAA ၼၼ်ႉ ပႃးၵွင်ႈၸေးမိုဝ်းသေ လၵ်းပၢႆႈလႄႈ သိုၵ်းၵူဝ်းၵၢင်ႉၶဝ် ၶိုၼ်းထဝ်ႇသွၵ်ႈႁႃ ၶိုၼ်းတီႉၺွပ်းလႆႈသၢမ်ၵေႃႉၼႆ ၵူၼ်းပိုၼ်ႉတီႈလၢတ်ႈဝႆႉၼင်ႇၼႆ။ ၽွင်းမိူဝ်ႈသိုၵ်းၵူဝ်းၵၢင်ႉ ထွၼ်တူဝ်ဢွၵ်ႇဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉ မိူၼ်ၼင်ႇၽူႈယွမ်းသိုၵ်း လုၵ်ႈတပ်ႉသိုၵ်းမၢၼ်ႈ 10 ၵေႃႉ မႃးပၼ်ၵႂၢမ်းမၼ်ႈတီႈတပ်ႉသိုၵ်းၵူဝ်းၵၢင်ႉႁေလႄႈ ယွၼ်းၶဝ်ႈႁၢပ်ႇၵၢၼ်တီႈၼႂ်းသိုၵ်းၵူဝ်းၵၢင်ႉ။ ၽိူဝ်ႇထိုင်ဝၼ်းထီႉ 10 ဝၼ်း လိူၼ်ထူၼ်ႈ 5 ၼၼ်ႉ ၸိူဝ်းၶဝ်ဢဝ်ၵွင်ႈၸေးမိုဝ်းသေ လၵ်းပၢႆႈၵႂႃႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉႁေလႄႈ ၵူၼ်းပိုၼ်ႉတီႈတႄႉၵေႃႈလၢတ်ႈဝႃႈ ၸိူဝ်းၶဝ်ၼႆႉ ၶဝ်ႈႁၢပ်ႇၵၢၼ်ၼႂ်းသိုၵ်းၵူဝ်းၵၢင်ႉပႆႇႁိုင်ၶႃႈ။ လႆႈငိၼ်းဝႃႈတႄႉ ၽွင်းသိုၵ်းၵူဝ်းၵၢင်ႉ တိုၵ်ႉထွၼ်တူဝ်ဢွၵ်ႇလႃႈသဵဝ်ႈၼၼ်ႉ လႆႈဢဝ်ၽူႈယွမ်းသိုၵ်းၸိူဝ်းၼႆႉ ၶၢႆႉၵႂႃႇဝႆႉတၢင်းဝဵင်းၵုၼ်လူင်ၼႆၶႃႈဢေႃႈ။ သိုၵ်းၵူဝ်းၵၢင်ႉၶဝ်ထၢမ်ၽူႈယွမ်းသိုၵ်းၸိူဝ်းၼၼ်ႉဝႃႈ သူတေယွမ်းတၢႆႁႃႉ သူတေၶဝ်ႈႁဵတ်းသိုၵ်းႁဝ်းၼႆႁေလႄႈ ၶဝ်ၵေႃႈၶဝ်ႈႁဵတ်းသိုၵ်းသေ သူင်ႇတူဝ်ၶဝ်ဝႆႉၼႂ်းတပ်ႉပျူႇႁႃႇၵုၼ်လူင်ၶႃႈဝႃႈၼၼ်။ ၶဝ်ယူႇၼႂ်းတပ်ႉတိုၵ်ႉမီး 3 ဝၼ်းၵူၺ်း ၶဝ်ပေႃးလၵ်ႉပၢႆႈယဝ်ႉၶႃႈ လၢတ်ႈၼင်ႇၼႆ။ ၽူႈယွမ်းသိုၵ်းၸိူဝ်းဢၼ်လၵ်ႉပၢႆႈၼႆႉ လၵ်ႉဢဝ်ပႃးၶိူင်ႈၵွင်ႈၵၢင်ႇသိုၵ်းၵူဝ်းၵၢင်ႉၶဝ်သေ ပၢႆႈၵႂႃႇတၢင်းၼိူဝ်လွႆဝဵင်းၵုၼ်လူင်ၼၼ်ႉ။ သိုပ်ႇလၢတ်ႈဝႃႈ သိုၵ်းၵူဝ်းၵၢင်ႉၶဝ်တီႉၺွပ်းလႆႈၶိုၼ်းၽွင်ႈယဝ်ႉၶႃႈဝႃႈ။ တင်းမူတ်းတႄႉဢမ်ႇၸႂ်ႈၶႃႈ ဢၼ်ၶဝ်တီႉၺွပ်းၼႆႉ တီႉၺွပ်းလႆႈသၢမ်ၵေႃႉၵူၺ်း။ ၸႃႉၸိူဝ်းဢၼ်ၶဝ်လၵ်ႉပၢႆႈၼၼ်ႉ တေဢမ်ႇပေႃးႁူႉသၢႆတၢင်းၸွမ်းၵုၼ်လူင်ၼႆႉလီၶႃႈယဝ်ႉ။ ၶဝ်ပၢႆႈၵႂႃႇၸွမ်းသဵၼ်ႈတၢင်းၼိူဝ်လွႆၵုၼ်လူင်ၼႆဢေႃႈ။ ဢဝ်ပႃးၵွင်ႈၵူဝ်းၵၢင်ႉၶဝ်ၵႂႃႇႁေၼႆၶႃႈဢေႃႈ လၢတ်ႈဝႆႉၼင်ႇၼႆ။ ၽွင်းမိူဝ်ႈသိုၵ်းၵူဝ်းၵၢင်ႉထွၼ်တူဝ်ဢွၵ်ႇဝဵင်းလႃႈသဵဝ်ႈၼၼ်ႉ ၽူႈယွမ်းသိုၵ်းလႄႈ ၵူၼ်းၼႂ်းၼႃႈႁိူၼ်းၽူႈယွမ်းသိုၵ်းၶဝ် ဢၼ်မီးတီႈၼႂ်းၶွၵ်ႈၶင်လႃႈသဵဝ်ႈၼၼ်ႉ ၵမ်ႈၽွင်ႈၵေႃႈ ၶၢႆႉၵႂႃႇဝႆႉတၢင်းဝဵင်းလဝ်ႉၵၢႆး၊ ၵမ်ႈၽွင်ႈၵေႃႈ ၶိုၼ်းပွႆႇပၼ်ၶိုၼ်းၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ လုၵ်ႈသိုၵ်းမၢၼ်ႈဢၼ်ၶျႃႉလႅင်းၸူးသိုၵ်းၵူဝ်းၵၢင်ႉၼၼ်ႉ ပႃးၵွင်ႈၸေးမိုဝ်းသေလၵ်ႉပၢႆႈ ၶိုၼ်းတီႉၺွပ်းလႆႈသၢမ်ၵေႃႉၼၼ်ႉၶႃႈဢေႃႈ။ ယင်းတေမီးၶၢဝ်ႇငၢဝ်းဢၼ်လီသူၼ်ၸႂ်ထႅင်ႈဝႃႈ သၢႆသိုၵ်းမၢၼ်ႈဢဵၼ်ႁႅင်း 600 ပၢႆ ဢၼ်ထူဝ်းသိုၵ်းၶဝ်ႈၸူးတၢင်းဝဵင်းမိူင်းပၢႆးၼၼ်ႉ လူႉတၢႆ 20 ပၢႆ ဝၢင်းၶိူင်ႈၸူးၸုမ်းလုၵ်ႉၽိုၼ်ႉ 16 ၵေႃႉ။ သၢႆသိုၵ်းမၢၼ်ႈဢဵၼ်ႁႅင်း 600 ပၢႆ ဢၼ်ထူဝ်းသိုၵ်းၶဝ်ႈၸူးတၢင်းဝဵင်းမိူင်းပၢႆး ၸႄႈဝဵင်းၽၢႆၶုၼ် လႅၼ်လိၼ်ၸပ်းမိူင်းတႆးပွတ်းၸၢၼ်း လႄႈ မိူင်းယၢင်းလႅင်ၼၼ်ႉ လူႉတၢႆ 20 ပၢႆ ဝၢင်းၶိူင်ႈၸူးသိုၵ်းလုၵ်ႉၽိုၼ်ႉ 16 ၵေႃႉၼႆၶႃႈဢေႃႈ။ ပူၼ်ႉမႃးတီႈၼႂ်းဝၼ်းထီႉ 6 ဝၼ်း တေႃႇထိုင်ဝၼ်းထီႉ 16 ဝၼ်း လိူၼ်ထူၼ်ႈ 5 ပီ 2025 ၼၼ်ႉ သိုၵ်းမၢၼ်ႈလႄႈ သိုၵ်းပျီႇတူႉၸိတ်ႉပဢူဝ်း ဢဝ်ဢဵၼ်ႁႅင်းၵူၼ်း 600 ပၢႆ ၶဝ်ႈလေႃႇတိုၵ်းတပ်ႉသိုၵ်းၵႅတ်ႇၶႄၵူၼ်းမိူင်း တၢင်းဝဵင်းမိူင်းပၢႆး ၽၢႆၶုၼ် ၸိူဝ်းၼႆႉမႃးႁၢဝ်ႈႁႅင်း။ တီႈၼႂ်းၶၢဝ်းယၢမ်းပၢင်တိုၵ်း 10 ဝၼ်းၼႆႉ ၽၢႆႇသိုၵ်းမၢၼ်ႈလူႉတၢႆဢမ်ႇယွမ်း 18 ၵေႃႉ သိမ်းလႆႈပႃးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်းတင်းၼမ်ၼႆ ၽူႈမီးပုၼ်ႈၽွၼ်းၼႂ်းၸုမ်းလုၵ်ႉၽိုၼ်ႉ လၢတ်ႈတီႈသိုဝ်ႇၶၢဝ်ႇ သူၺ်ႇၽီႇမေႇ ဝႆႉၼင်ႇၼႆၶႃႈဢေႃႈ။ သိုၵ်းမၢၼ်ႈၶဝ်ဢၢၼ်းၶိုၼ်းတိုၵ်းသိမ်းဢဝ်ဝဵင်းမိူင်းပၢႆးလႄႈ ထူဝ်းသိုၵ်းတၢင်းလိၼ်မႃးတင်းၼမ်ၶႃႈဢေႃႈ။ ယၢမ်းလဵဝ်ပၢင်တိုၵ်းၵေႃႈသိုပ်ႇပဵၼ်ဝႆႉယူႇၶႃႈ သိုပ်ႇလၢတ်ႈၼင်ႇၼႆ။ တီႈၼႂ်းပၢင်တိုၵ်းၼၼ်ႉၵေႃႈ ၽၢႆႇသိုၵ်းလုၵ်ႉၽိုၼ်ႉလူႉတၢႆၼိုင်ႈၵေႃႉ မၢတ်ႇၸဵပ်းသွင်ၵေႃႉသေလႄႈ သိုၵ်းမၢၼ်ႈယင်းဢဝ်ၾႆးၸုတ်ႇၽဝ်ပႅတ်ႈႁိူၼ်းၵူၼ်းမိူင်းဝၢၼ်ႈၸုၼ်ႉၸွႆႉ 20 လင်ပႃးၼႆ ၸုမ်းလုၵ်ႉၽိုၼ်ႉပိုၼ်ၽၢဝ်ႇပႃးထႅင်ႈၼင်ႇၼႆ။ ၼင်ႇႁိုဝ်တေၵုမ်းလႆႈၶိုၼ်းဝဵင်းမိူင်းပၢႆးၼၼ်ႉ သိုၵ်းမၢၼ်ႈထူဝ်းသိုၵ်းသၢမ်သၢႆသိုၵ်းသေ ၶဝ်ႈၸူးမိူင်းပၢႆး။ တီႈၼႂ်းဝၼ်းထီႉ 13 လိူၼ်ထူၼ်ႈ 5 ၼၼ်ႉၵေႃႈ သိုၵ်းမၢၼ်ႈလူႉတၢႆႁႃႈၵေႃႉ ၽၢႆႇသိုၵ်းမၢၼ်ႈၸႂ်ႉတိုဝ်းပႃးမၢၵ်ႇၵွင်ႈ တိုၵ်းယိုဝ်းပႃးထႅင်ႈ။ ၵဵဝ်ႇပၢင်တိုၵ်းမိူင်းပၢႆးၼႆႉႁေ ၽၢႆႇသိုၵ်းမၢၼ်ႈတႄႉၵေႃႈ ဢမ်ႇလႆႈႁၼ်ပိုၼ်ၽၢဝ်ႇဢွၵ်ႇဝႆႉသင်။ တီႈၼႂ်းပိုၼ်ႉတီႈဝဵင်းမိူင်းပၢႆးၼႆႉ သိုၵ်းလုၵ်ႉၽိုၼ်ႉယၢင်းလႅင်ၶဝ် ၵုမ်းၵမ်လႆႈၵမ်ႈပႃႈၼမ်ယဝ်ႉ ဝႃႈၼင်ႇၼႆသေတႃႉၵေႃႈ ၵူၺ်းၵႃႈ တီႈႁိမ်းဝဵင်းမိူင်းပၢႆးၼၼ်ႉ တိုၵ်ႉမီးတပ်ႉတဵၼ်ဝႆးသိုၵ်းမၢၼ်ႈ 422 ပၵ်းသဝ်းဝႆႉယူႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းဝဵင်းမိူင်းပၢႆး လႅၼ်လိၼ်ၸပ်းမိူင်းတႆးပွတ်းၸၢၼ်း လႄႈ မိူင်းယၢင်းလႅင်ၼၼ်ႉၶႃႈဢေႃႈ။ လိူဝ်ၼၼ်ႉၵေႃႈ တီႈဝဵင်းလႃႈသဵဝ်ႈၼၼ်ႉ သိုၵ်းမၢၼ်ႈႁွင်ႉၽူႈၵွၼ်းပွၵ်ႉၵဝ်ႇ ၵႂႃႇႁူပ်ႉထူပ်းၼႆၶႃႈဢေႃႈ။ သိုၵ်းမၢၼ်ႈဢၼ်ဢဝ်လွင်ႈၸွႆႈထႅမ်တီႈလူင်ပွင်ၸိုင်ႈၶႄႇ ၶိုၼ်းဢုပ်ႉပိူင်ႇလႆႈဝဵင်းလူင်လႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉ ႁွင်ႉဢဝ်ၽူႈၵွၼ်းပွၵ်ႉၵဝ်ႇ ၵႂႃႇႁူပ်ႉထူပ်းသေ ႁဵတ်းပၢင်ၵုမ်ၵၼ်ၼႆ လႆႈႁူႉၼင်ႇၼႆ။ တီႈၼႂ်းဝၼ်းထီႉ 14 ဝၼ်း လိူၼ်ထူၼ်ႈ 5 ပီ 2025 ၼၼ်ႉ သိုၵ်းမၢၼ်ႈႁွင်ႉဢဝ်ၽူႈၵွၼ်းပွၵ်ႉၵဝ်ႇ ဢၼ်ယၢမ်ႈႁၢပ်ႇထမ်းၵၢၼ် ၵွၼ်ႇပႆႇထိုင်ၽႅၼ်တိုၵ်း 1027 ၼၼ်ႉ ႁဵတ်းပၢင်ၵုမ်ၼႆ ၵူၼ်းပိုၼ်ႉတီႈၶဝ်လၢတ်ႈဝႆႉၼင်ႇၼႆၶႃႈဢေႃႈ။ ယူႇတီႈၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ငိၼ်းဝႃႈ သိုၵ်းမၢၼ်ႈႁွင်ႉဢဝ်ၽူႈၵွၼ်းပွၵ်ႉၵဝ်ႇ ပူႇၵႄႇပူႇၵၢင်ႉ ၶိင်းႁဵင် ဢၼ်ယၢမ်ႈႁၢပ်ႇၵၢၼ် ၵွၼ်ႇပႆႇထိုင်ပၢင်တိုၵ်းၼၼ်ႉသေ ႁဵတ်းပၢင်ၵုမ်ၼႆၶႃႈဢေႃႈ။ တေႁႂ်ႈၽူႈၵွၼ်းပွၵ်ႉၸိူဝ်းၼၼ်ႉ ၶိုၼ်းပၼ်ႇႁွၼ်ႈၵၢၼ်ၵႂႃႇၼႆၶႃႈဝႃႈ ငိၼ်းတႄႉ လၢတ်ႈၼင်ႇၼႆ။ ယူႇတီႈသိုၵ်းမၢၼ်ႈၼႆႉ ႁွင်ႉဢဝ်ၽူႈၵွၼ်းပွၵ်ႉၵဝ်ႇၶဝ် ႁၢပ်ႇၵၢၼ်ၶိုၼ်းၼင်ႇၼႆၼႆႉ ၵူဝ်ၵဵပ်းသိုၵ်းမႂ်ႇထႅင်ႈၵူၺ်းယဝ်ႉၼႆ ၵူၼ်းပိုၼ်ႉတီႈၶဝ်တႄႉၵေႃႈ မႆႈၸႂ်ဝႆႉၼင်ႇၼႆၶႃႈဢေႃႈ။ မိူၼ်ၼင်ႇ ပူႇၵၢင်ႉပူႇႁဵင် ဢၼ်ႁၢပ်ႇထမ်းၵၢၼ် ၵၢၼ်ၽွင်းပၢၼ်သိုၵ်းၵူဝ်းၵၢင်ႉၼၼ်ႉတႄႉၵေႃႈ ဢွၼ်ၵၼ်လိုဝ်ႈၵၢၼ်ဝႆႉသေ ယၢမ်းလဵဝ် သိုၵ်းမၢၼ်ႈသမ်ႉၶိုၼ်းမႃးႁွင်ႉပူႇၵၢင်ႉပူႇၵႄႇ ပၢၼ်ဢၼ်ၶဝ်ၽွင်းငမ်းၼၼ်ႉ ၶိုၼ်းပၼ်ႁွၼ်ႉၵၢၼ်ၶိုၼ်း။ ပူၼ်ႉမႃးတီႈၼႂ်းဝၼ်းထီႉ 22 လိူၼ်ထူၼ်ႈ 2 ပီ 2025 ၼၼ်ႉ သိုၵ်းမၢၼ်ႈၶဝ်ၼႆႉ ဢမ်ႇလူဝ်ႇယိုဝ်းၵွင်ႈသေ ႁူၺ်ႇဢဝ်တၢင်းၸွႆႈထႅမ် တီႈလူင်ပွင်ၸိုင်ႈမိူင်းၶႄႇသေလႄႈ ၶိုၼ်းၵုမ်းၵမ်လႆႈဝဵင်းလူင်လႃႈသဵဝ်ႈ။ ယၢမ်းလဵဝ် ပၼ်ႁွၼ်ႉလၢႆးၵၢၼ်ဢုပ်ႉပိူင်ႇၽွင်းငမ်းၶဝ်လႆႈၶိုၼ်းၵမ်ႈၽွင်ႈယဝ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလွင်ႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼၼ်ႉၶႃႈဢေႃႈ။ သိုပ်ႇၼၼ်ႉၵေႃႈ မုၼ်ၸဝ်ႈထႆးတူၼ်ၼိုင်ႈ ဢၼ်လၵ်ႉဢဝ်ငိုၼ်းတၢင်းလူႇၵျွင်း တႃႇ 300 လၢၼ်ႉဝၢတ်ႇပၢႆ လဵၼ်ႈၵဵမ်းဢွၼ်ႊလၢႆႊၼၼ်ႉ ထုၵ်ႇတီႉၺွပ်း။ မုၼ်ၸဝ်ႈၼင်ႈၵျွင်း ၸိုဝ်ႈသဵင်လိုဝ်းလင်ၵျွင်းၼိုင်ႈ တီႈၼႂ်းမိူင်းထႆး ထုၵ်ႇပလိၵ်ႈတီႉၺွပ်းၵုမ်းထိင်းဝႆႉ ယွၼ်ႉပိူဝ်ႈဝႃႈ မၼ်းၸဝ်ႈၼႆႉ လၵ်ႉဢဝ်ငိုၼ်းတၢင်းလူႇ တႃႇ 300 လၢၼ်ႉဝၢတ်ႇပၢႆ လဵၼ်ႈၵဵမ်းတီႈၼိူဝ်တၢင်းဢွၼ်ႊလၢႆႊၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ မုၼ်ၸဝ်ႈပႃးၼႆႉ ထုၵ်ႇၵၢဝ်ႇၼႄဝႃႈ လၵ်ႉဢဝ်ငိုၼ်းတၢင်းလူႇ တီႈၼႂ်းပၢၼ်ႇယေးငိုၼ်းၶွင်ၵျွင်းမုၼ်ၸဝ်ႈ တႃႇ 300 လၢၼ်ႉဝၢတ်ႇပၢႆ သႂ်ႇတီႈၼႂ်းပၢၼ်ႇယေးငိုၼ်းမၼ်းၸဝ်ႈ။ မိူၼ်ၼင်ႇယူႇတီႈၸဝ်ႈၼႃႈတီႈၶဝ်တႄႉၵေႃႈ လၢတ်ႈဝႃႈ ၸဝ်ႈသြႃႇၼႆႉ ဢဝ်ငိုၼ်းတီႈၵျွင်းမုၼ်ၸဝ်ႈ ဢၼ်မီးၼႂ်းဝဵင်းလူင်ၵုင်းထဵပ်ႈပွတ်းႁွင်ႇသေလႄႈ မၼ်းၸဝ်ႈဢဝ်ငိုၼ်းၼႆႉ လဵၼ်ႈၵဵမ်းၼိူဝ်ဢွၼ်ႊလၢႆႊ ဢၼ်ဢမ်ႇၸွမ်းမၢႆမီႈ မိူၼ်ၼင်ႇပဵၼ်ၵဵမ်းလွင်းငိုၼ်းတီႈၼႂ်းပၢင်ၽၢႆႉ လူၺ်ႈမီးၵူၼ်းယူႇပၼ်ၵၢင် လၢတ်ႈၼင်ႇၼႆ။ ယၢမ်းလဵဝ် ၸဝ်ႈသြႃႇၼႆႉတႄႉၵေႃႈ ထုၵ်ႇဢဝ်တၢင်းၽိတ်းလွင်ႈလွၵ်ႇလႅၼ်သေလႄႈ လွင်ႈတီႉၺွပ်းၼႆႉၵေႃႈ တေၸၢင်ႈၸွႆႈထႅမ်ႁႂ်ႈၼႂ်းတူင်ႇဝူင်းသႃႇသၼႃႇၸိုၼ်ႈသႂ် ၼင်ႇႁိုဝ်တေဢမ်ႇပဵၼ်မႃးလွင်ႈၸိူင်ႉၼႆထႅင်ႈၼႆ ၽူႈမီးၸၼ်ႉတီႈၼႂ်းတပ်ႉပလိၵ်ႈၵေႃႉၼိုင်ႈ လၢတ်ႈတီႈပၢင်သပ်းၸႅင်ႈၶၢဝ်ႇဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉ မိူၼ်ၼင်ႇၽူႈထၢင်ႇထိူမ်ထႅင်ႈၵေႃႉၼိုင်ႈၵေႃႈ ယူႇတီႈၸဝ်ႈၼႃႈတီႈပလိၵ်ႈၶဝ်တီႉၺွပ်းဝႆႉယဝ်ႉသေလႄႈ မုၼ်ၸဝ်ႈပႃးၼႆႉၵေႃႈ ထၢၵ်ႈဢွၵ်ႇတီႈၼႂ်းသၢင်ႇၵၢၼ်းယဝ်ႉၼႆ သိုဝ်ႇၶၢဝ်ႇထႆးၶဝ်ပိုၼ်ၽၢဝ်ႇဝႆႉၼင်ႇၼႆ။ လွင်ႈၼႆႉတႄႉၵေႃႈ ၵူၼ်းမိူင်းထႆးၶဝ် ဢွၼ်ၵၼ်သႄႉသွမ်းတုမ်ႉတွပ်ႇၶိုၼ်း ၵူႈမဵဝ်းမဵဝ်း ၵူႈလၢႆးတၢင်းဝႆႉယူႇၼႆၶႃႈဢေႃႈ။ မိူၼ်ၼင်ႇတီႈၼႂ်းၵႂၢမ်းဢၼ်ၵူၼ်းပိုၼ်ႉတီႈၶဝ်သႄႉသွမ်းဝႆႉၼၼ်ႉတႄႉၵေႃႈ ၵမ်ႈၽွင်ႈၵေႃႈလၢတ်ႈဝႃႈ ပေႃးလူႇငိုၼ်းတၢင်းလူႇၸိုင် ထုၵ်ႇလီလူႇတီႈႁူင်းယႃလႄႈႁူင်းႁဵၼ်းၵူၺ်း လၢတ်ႈၼင်ႇၼႆသေတႃႉၵေႃႈ ၵမ်ႈၽွင်ႈၵေႃႈသမ်ႉလၢတ်ႈဝႃႈ ဢမ်ႇၸႂ်ႈလႄႈဝႃႈ မုၼ်ၸဝ်ႈတေလိူင်းၵူႈၵျွင်းၼႆ ၵူၼ်းမိူင်းထႆးၶဝ်တုမ်ႉတွပ်ႇဝႆႉၼင်ႇၼႆၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ မုၼ်ၸဝ်ႈထႆးတူၼ်ၼိုင်ႈ ဢၼ်လၵ်ႉဢဝ်ငိုၼ်းတၢင်းလူႇၵျွင်းတႃႇ 300 လၢၼ်ႉဝၢတ်ႇပၢႆ လဵၼ်ႈၵဵမ်းဢွၼ်ႊလၢႆႊၼၼ်ႉ ထုၵ်ႇၺႃးၸဝ်ႈၼႃႈတီႈၶဝ်တီႉၺွပ်းၼႆၶႃႈဢေႃႈ။ သိုပ်ႇၼႆႉၵေႃႈ သိုၵ်း SNA တပ်ႉၸုမ်း 614 ၸတ်းလူင်းပၢင်သွၼ်ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း တီႈၼႂ်းဝၼ်းထီႉ 15 ဝၼ်း လိူၼ်ထူၼ်ႈ 5 ပီ 2025 ၼႆႉ ယူႇတီႈတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် ဢၼ်မီးၸိုဝ်ႈဝႃႈ SNA တပ်ႉၸုမ်း 614 လႆႈၸတ်းႁဵတ်းပၢင်ၵႅဝ်ႈလူင်းပၢင်သွၼ်ငဝ်ႈၶၢမ်ႇပိုၼ်ႉၵၢၼ်သိုၵ်း လႆႈႁူႉၼင်ႇၼႆၶႃႈဢေႃႈ။ မိူၼ်ၼင်ႇပၢင်ၵႅဝ်ႈလူင်းပၢင်သွၼ်ငဝ်ႈၶၢမ်ႇပိုၼ်ႉၵၢၼ်သိုၵ်းၼႆႉတႄႉၵေႃႈ လႆႈၸတ်းႁဵတ်းၵႂႃႇတီႈၼႂ်းၸႄႈဝဵင်းဝၢၼ်ႈမွၵ်ႇ ပိုၼ်ႉတီႈၼႃႈလိၼ်သိုၵ်း SNA ၵုမ်းၵမ်တီႈၼိုင်ႈသေလႄႈ တေမီးၽူႈၵူၼ်းသိုၵ်းၶဝ်ႈသွၼ်ၵၢၼ်ယူႇ 500 ၵေႃႉပၢႆၼႆ ၵူၼ်းတီႈၼႂ်းပိုၼ်ႉတီႈလၢတ်ႈဝႆႉၼင်ႇၼႆ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵူၼ်းၼုမ်ႇတႆးလႅင် ဢၼ်မီးၼႂ်းမိူင်းတႆးတွၼ်ႈၼိူဝ် ပွတ်းၼႃႈလိၼ်တိူင်းၸႄႈၵႅင်းတွၼ်ႈၼိူဝ်ၼၼ်ႉ လႆႈႁူမ်ႈၵၼ်ၶွတ်ႇၽွတ်ႈၵေႃႇတင်ႈမႃး မိူဝ်ႈဝၼ်းထီႉ 5 ဝၼ်း လိူၼ်ၸူႇလၢႆႇ ပီ 1989 ၼၼ်ႉသေလႄႈ ယၢမ်းလဵဝ်လႆႈၶွတ်ႇၽွတ်ႈမီးဝႆႉႁႃႈတပ်ႉၸုမ်း မိူၼ်ၼင်ႇ တပ်ႉၸုမ်း 972 ယဝ်ႉၵေႃႈ တပ်ႉၸုမ်း 891 တပ်ႉၸုမ်း 753 လႄႈ တပ်ႉၸုမ်း 614 ဢိၵ်ႇတင်းထႅင်ႈ တပ်ႉၸုမ်း 565 ၸိူဝ်းၼႆႉသေလႄႈ ပူၵ်းတင်ႈဝႆႉငဝ်ႈငုၼ်းဢၼ်ၼိုင်ႈဝႆႉယူႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ၵႅတ်ႇၶႄႁႄႉၵင်ႈပၼ်ၸၢဝ်းတႆးလႅင် လႄႈ ၵူၼ်းမိူင်းဢၼ်ယူႇသဝ်းဝႆႉ တီႈၼႂ်းတိူင်းၸႄႈၵႅင်းတွၼ်ႈၼိူဝ် လႄႈ ၸႄႈမိူင်းၶၢင် ႁႂ်ႈလွတ်ႈၽေးၶဵၼ် ၸုမ်းယိပ်းၵွင်ႈၵၢင်ႇၼႂ်းပိုၼ်ႉတီႈ ဢၼ်တေႁဵတ်းႁၢႆႉၸႃႉ လႄႈ ပိူဝ်ႈတႃႇလွင်ႈၽဵင်ႇပဵင်းၸၢဝ်းၶိူဝ်း ပိူဝ်ႈတႃႇပိုၼ်ႉတီႈၼိမ်သဝ်းသေၵူၺ်းဢမ်ႇၵႃး ယိပ်းမၼ်ႈႁဵတ်းသၢင်ႈၸွမ်းမူႇပိူင်လၵ်းၼမ်းႁႃႈၶေႃႈ တႃႇတေမီးမႃးၸႄႈမိူင်းတႆးလႅင် လႄႈ လွင်ႈၽဵဝ်ႈမူၺ်ႉယႃႈမဝ်းၵမ် ယဝ်ႉၵေႃႈ တႃႇၵေႃႇတင်ႈလႆႈပိူင်ၾႅတ်ႇတရႄႇဢၼ်ၸႅတ်ႈသၢင်ႇ တႃႇႁဵတ်းႁႂ်ႈၵူၼ်းမိူင်းဢၼ်မီးၼႂ်းပိုၼ်ႉတီႈမိူင်းမၢၼ်ႈပွတ်းၼိူဝ် ၶိုၼ်ႈယႂ်ႇမႂ်ႇသုင်ၵူႈလွင်ႈလွင်ႈလႄႈ ယူႇႁူမ်ႈသဝ်းၸွမ်းၵၼ်လႆႈၵတ်းယဵၼ် တႃႇႁႂ်ႈၸိူဝ်ႉၸၢတ်ႈတႆးၵူႈၸၢဝ်းၶိူဝ်း မီးလွင်ႈၽွမ်ႉႁူမ်ႈၵၼ်ၸဵမ်ၸိူဝ်းၼႆႉၼႆၶႃႈဢေႃႈ။ မိူၼ်ၼင်ႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ လႆႈတၢင်တူဝ်ၸၢဝ်းၶိူဝ်းတႆး ဢၼ်မီးဝႆႉၼႂ်းၸႄႈမိူင်းၶၢင် လႄႈ တိူင်းၸႄႈၵႅင်း မိူၼ်ၼင်ႇ တႆးသႃ ယဝ်ႉၵေႃႈ တႆးလူင်၊ တႆးၼိူဝ်၊ တႆးမၢဝ်း၊ တႆးၵတူး၊ တႆးၵၼၢၼ်း၊ တႆးၶွၼ်၊ တႆးၶမ်းတီႈ၊ တႆးၼၢႆး၊ တႆးလၢႆး၊ တႆးလႅင် တၢင်တူဝ်ၸိူဝ်ႉၶိူဝ်းတႆးၸိူဝ်းၼႆႉသေလႄႈ ၶွတ်ႇၽွတ်ႈဝႆႉသေ တူင်ႉၼိုင်ဝႆႉတီႈၼႂ်းပိုၼ်ႉတီႈ မိူၼ်ၼင်ႇ တိူင်းၸႄႈၵႅင်း မိူင်းၶၢင်၊ မိူၼ်ၼင်ႇ ၸႄႈဝဵင်းတမူး၊ ၸႄႈဝဵင်းၽွင်းပိၼ်ႇ၊ ၸႄႈဝဵင်းႁူမ်ႈမလၢင်း၊ ၸႄႈဝဵင်းၶမ်းတီႈ၊ ၸႄႈဝဵင်းပၢင်ၵႆႇၽူႈ၊ ၸႄႈဝဵင်းမေႃႇလဵၵ်း၊ ၸႄႈဝဵင်းၵႃႇသႃႇ ၸႄႈဝဵင်းမၢၼ်ႈမွၵ်ႇ ယဝ်ႉၵေႃႈ မၢၼ်ႈမေႃႇ ၸႄႈဝဵင်းၽႃၵၢၼ်ႉ ၵႃႇမၢႆး မိူင်းၵွင် မိူင်းယၢင်း လႄႈ ၸႄႈဝဵင်းဢိၼ်းတေႃႇ ၸိူဝ်းၼႆႉၼႆၶႃႈဢေႃႈ။ သိုပ်ႇၼၼ်ႉၵေႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၼႆႉ ပဵၼ်တပ်ႉသိုၵ်းဢၼ်ၵုမ်းၵမ်တူင်ႉၼိုင်ဝႆႉ တီႈၼႂ်းပိုၼ်ႉတီႈ ဢၼ်မီးပီႈၼွင်ႉတႆးယူႇသဝ်းၼၼ်ႉသေလႄႈ ၽွင်းမိူဝ်ႈသိုၵ်းလုၵ်ႉၽိုၼ်ႉၶဝ် လေႃႇတိုၵ်းၽဵဝ်ႈမူၺ်ႉသိုၵ်းမၢၼ်ႈယူႇၼႆႉ ယွၼ်ႉဝႃႈ သိုၵ်းတႆးလႅင်ၶဝ် သမ်ႉမႅၼ်ႈၽွင်းတိုၵ်ႉလူဝ်ႇၶတ်းၸႂ်ႁွမ်ႁႅင်း ပႆႇၵိုင်ႇလီမီးၼႃႈသိုၵ်းလၢႆၽၢႆႇၼႆသေလႄႈ ယူႇသဝ်းဝႆႉယဵၼ်ယဵၼ် လူၺ်ႈဢမ်ႇတိုၵ်းတေႃးသိုၵ်းမၢၼ်ႈၼင်ႇပိူၼ်ႈလႄႈ လႆႈထုၵ်ႇၵၢႆးတႃ ၸုမ်းလုၵ်ႉၽိုၼ်ႉ PDF လႄႈ သိုၵ်းၶၢင်ၶဝ်သေ ထုၵ်ႇမၢပ်ႇၼႄဝႃႈ သိုၵ်းတႆးလႅင် ႁူမ်ႈတူင်ႉၼိုင်ၸွမ်းသိုၵ်းမၢၼ်ႈၼႆႁေလႄႈ ထုၵ်ႇသိုၵ်းလုၵ်ႉၽိုၼ်ႉၶဝ် လေႃႇတိုၵ်းၽဵဝ်ႈမႃး လၢႆပွၵ်ႈလၢႆၵမ်းဝႆႉယူႇၼႆၶႃႈဢေႃႈ။ ဝႃႈ သိုၵ်းၵူဝ်းၵၢင်ႉ တိုၵ်ႉပၵ်းတပ်ႉဝႆႉ ႁိမ်းသႅင်ၵႅဝ်ႈ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇယူႇၼႆၶႃႈဢေႃႈ။ တေႃႇထိုင်တီႈၼႂ်းဝၼ်းထီႉ 13 ဝၼ်း လိူၼ်ထူၼ်ႈ 5 ပီ 2025 ၼႆႉ သိုၵ်းၵူဝ်းၵၢင်ႉ MNDAA ၶဝ် တိုၵ်ႉပၵ်းတပ်ႉဝႆႉ ၸွမ်းသဵၼ်ႈတၢင်းၵူႈသဵၼ်ႈ ဢၼ်ၵႂႃႇၸူးတပ်ႉသႅင်ၵႅဝ်ႈ မိူင်းတႆးပွတ်းႁွင်ႇ ဢၼ်သိုၵ်းတႆး SSPP/SSA ၶဝ်ၵုမ်းၵမ်ဝႆႉၼၼ်ႉယူႇၼႆ လႆႈႁူႉၸွမ်းၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈပၼ်ႁႃပတိၶၢတ်ႈၵၢၼ်သိုၵ်း ၼႂ်းၵႄႈၵၢင်သိုၵ်းတႆး SSPP လႄႈ သိုၵ်းၵူဝ်းၵၢင်ႉၶဝ် ဢၼ်ၵိူတ်ႇၶိုၼ်ႈ ယွၼ်ႉပိူဝ်ႈမေႃႇထၢၼ်ႇႁိၼ် ၵျွၵ်ႉမီးတူၺ်း တီႈဝၢၼ်ႈၼမ်ႉမႃႉ ၸႄႈဝဵင်းသီႇပေႃႉ တီႈၼႂ်းဝၼ်းထီႉ 28 ဝၼ်း လိူၼ်ထူၼ်ႈ 4 ပီ 2025 ၼၼ်ႉၼႆ တေႃႇထိုင်ယၢမ်းတေႃႈလဵဝ် မီးၵႂႃႇၶၢဝ်းတၢင်း 2 ပတ်းပၢႆယဝ်ႉ ဝႃႈၼင်ႇၼႆသေတႃႉၵေႃႈ ယင်းတိုၵ်ႉမီးလွင်ႈၶဵင်ႈၶႅင်ၵၼ်ဝႆႉယူႇသေလႄႈ ၽၢႆႇသိုၵ်းၵူဝ်းၵၢင်ႉၶဝ် ယင်းတိုၵ်ႉပၵ်းတပ်ႉဝႆႉ ၸွမ်းသဵၼ်ႈတၢင်းၵူႈသဵၼ်ႈ တႃႇၵႂႃႇၸူးတပ်ႉသႅင်ၵႅဝ်ႈ ဢၼ်သိုၵ်းတႆး SSPP ၶဝ်ၵုမ်းၵမ်ဝႆႉၼၼ်ႉယူႇၼႆ ၵူၼ်းပိုၼ်ႉတီႈၶဝ် လၢတ်ႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉႁေလႄႈ ယူႇတီႈၵူၼ်းပိုၼ်ႉတီႈသီႇပေႃႉၵေႃႉၼိုင်ႈ လၢတ်ႈဝႆႉတီႈသိုဝ်ႇၶၢဝ်ႇဝႃႈ ၸွမ်းသဵၼ်ႈတၢင်းၼမ်ႉမႃႉ သႅင်ၵႅဝ်ႈ ႁူဝ်ယႃႉ ပၢင်ၼိဝ်ႉ ဝႃႈၸိူဝ်းၼႆႉ တပ်ႉသိုၵ်းၵူဝ်းၵၢင်ႉၶဝ် တိုၵ်ႉပၵ်းတပ်ႉဝႆႉယူႇၶႃႈဢေႃႈ။ ၶဝ်ငူပ်ႉငီႉၵၼ်ဢမ်ႇလႆႈလႄႈ မႆႈၸႂ်ၵူဝ်ပဵၼ်ပၢင်တိုၵ်းၼႃႇ သိုပ်ႇလၢတ်ႈၼင်ႇၼႆၶႃႈဢေႃႈ။ တႄႇဢဝ်တီႈၼႂ်းဝၼ်းထီႉ 1 ဝၼ်း လိူၼ်ထူၼ်ႈ 5 ၼၼ်ႉမႃး သိုၵ်းၵူဝ်းၵၢင်ႉၶဝ် ဢဝ်ဢဵၼ်ႁႅင်းသိုၵ်းၼပ်ႉပၢၵ်ႇသေလႄႈ ထႅမ်ႁႅင်းသိုၵ်း ၶဝ်ႈၸူးၼႃႈလိၼ်ၵုမ်းၵမ် တပ်ႉသိုၵ်းတႆး SSPP/SSA တီႈႁိမ်းဝၢၼ်ႈတႃႈလူင် လႄႈ လွႆငိုၼ်းသေ ၼႂ်းဝၼ်းထီႉ 3 ဝၼ်း လိူၼ်ထူၼ်ႈ 5 ပီ 2025 ၼၼ်ႉသမ်ႉ သေႃႇသူၼ်းၵူၼ်းဝၢၼ်ႈသူပ်းလၢင်း ၵုင်းသႃႇ တီႈၼႂ်းၸႄႈဝဵင်းသီႇပေႃႉ ၸတ်းႁဵတ်းပၢင်ၵုမ်ပႃးထႅင်ႈၼႆ ၵူၼ်းပိုၼ်ႉတီႈၶဝ် လၢတ်ႈၼင်ႇၼႆ။ တီႈၼႂ်းလိူၼ်ထူၼ်ႈ 5 ၼႆႉ ၼင်ႇၽူႈၶဝ်ႈၸုမ်းၼႂ်း FPNCC ၼႆႁေလႄႈ သွင်ၽၢႆႇႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းပၢင်သၢင်း တီႈၼႂ်းၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉသေ ဢုပ်ႇဢူဝ်းငူပ်ႉငီႉၵၼ်ဝႃႈ သင်သိုၵ်းၵူဝ်းၵၢင်ႉ ထွႆသိုၵ်းပၼ်တၢင်းသႅင်ၵႅဝ်ႈ ၼမ်ႉမႃႉ ႁၢင်ၼႃးၸိုင် ၽၢႆႇသိုၵ်းတႆး SSPP ၵေႃႈ တေလႆႈထွႆတပ်ႉ ဢၼ်မီးတင်းမူႇၸေႊ ၵူတ်ႉၶၢႆသေ တုၵ်းယွၼ်းပႃး ယႃႇႁႂ်ႈသိုၵ်းတႆး ၵဵပ်းၶွၼ်ႇပႃး ၸွမ်းသဵၼ်ႈတၢင်းလူင်ပျီႇထွင်ႇၸုလႄႈ ယွၼ်ႉၸိူဝ်းၼႆႉႁေလႄႈ တီႈပၢင်ၵုမ်ၼၼ်ႉ ဢမ်ႇမီးလွင်ႈလႆႈၸႂ်ၵၼ်သေၶေႃႈသေၵမ်းသေယဝ်ႉ ပၢင်ၵုမ်ၸင်ႇယဝ်ႉပႅတ်ႈၼႆၶႃႈဢေႃႈ။ မိူၼ်ၼင်ႇတပ်ႉသႅင်ၵႅဝ်ႈ ပႃးလႂ်သိုၵ်းတႆး SSPP ၵုမ်းၵမ်ၼႆႉတႄႉၵေႃႈ သိုၵ်းၵူဝ်းၵၢင်ႉၶဝ် ၶဝ်ႈယိုတ်းၵုမ်းလႆႈ ၼႂ်းဝၼ်းထီႉ 29 လိူၼ်ထူၼ်ႈ 4 ယၢမ်းႁူဝ်ၶမ်ႈၼၼ်ႉၼႆ ၵူၼ်းပိုၼ်ႉတီႈၶဝ်တႄႉၵေႃႈ လၢတ်ႈၼင်ႇၼႆသေတႃႉၵေႃႈ ယူႇတီႈႁွင်ႈၵၢၼ်ၽၢႆႇပိုၼ်ၽၢဝ်ႇသူၼ်းတုမ် SSPP/SSA ပိုၼ်ၽၢဝ်ႇ ၼႂ်းဝၼ်းထီႉ 30 လိူၼ်ထူၼ်ႈ 4 ပီ 2025 ၼၼ်ႉဝႃႈ တပ်ႉသႅင်ၵႅဝ်ႈၼႆႉ ၶိုၼ်းၵုမ်းၵမ်လႆႈယဝ်ႉ လၢတ်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ၼႂ်းၶေႃႈပိုၼ်ၽၢဝ်ႇ တပ်ႉသိုၵ်းတႆး SSPP/SSA ၼၼ်ႉ ပႃးထႅင်ႈဝႃႈ သိုၵ်းၵူဝ်းၵၢင်ႉ ထူဝ်းသိုၵ်းၶဝ်ႈၸူးတပ်ႉသိုၵ်းတႆး ဢၼ်ပၵ်းဝႆႉၸွမ်းဝၢၼ်ႈၼႃးၼၢင်း ယဝ်ႉၵေႃႈ ဝၢၼ်ႈၼႃးတေႃႇ ဝၢၼ်ႈၶူဝ်ၼၢင်းၽႃႉ ဝၢၼ်ႈတိုင်းႁႆး ဝၢၼ်ႈသႅင်ၵႅဝ်ႈ ဝၢၼ်ႈၼႃးတွင်ႉ ဝၢၼ်ႈၼႃးမၢၵ်ႇၶေႃ ဝၢၼ်ႈၽႃၸေႈ ၸိူဝ်းၼႆႉလႄႈ သွင်ၽၢႆႇၸင်ႇၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇၼႆ ပိုၼ်ၽၢဝ်ႇဝႆႉပႃးၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းၵူဝ်းၵၢင်ႉ တိုၵ်ႉပၵ်းတပ်ႉဝႆႉ ႁိမ်းသႅင်ၵႅဝ်ႈ ၸႄႈဝဵင်းသီႇပေႃႉ မိူင်းတႆးပွတ်းႁွင်ႇၼၼ်ႉယူႇၶႃႈဢေႃႈ။ လိူဝ်ၼၼ်ႉ သိုပ်ႇတူၺ်းထႅင်ႈလွင်ႈဝႃႈ ႁူဝ်ပဝ်ႈၵဝ်ႇသိုၵ်းၶၢင် KIO KIA ဢူးလႃႉၺေႃႇ ၸွင်းႁႆးယႃး လူႉတၢႆ။ ႁူဝ်ပဝ်ႈၵဝ်ႇ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIO KIA ဢၼ်မီးၸိုဝ်ႈဝႃႈ ဢူးလႃႉၺေႃႇ ၸွင်းႁႆးယႃး လူႉသဵင်ႈတၢႆၵႂႃႇ တီႈၼႂ်းဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ယၢမ်းႁူဝ်ၼႂ် 7 မူင်းပၢႆၼၼ်ႉၼႆ လႆႈႁူႉၸွမ်းတီႈၵူၼ်းၸမ်ၸႂ်တပ်ႉသိုၵ်းၶၢင် လၢတ်ႈဝႆႉၼင်ႇၼႆၶႃႈဢေႃႈ။ ယူႇတီႈၵူၼ်းၸမ်ၸႂ်တပ်ႉသိုၵ်းၶၢင် KIA ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ မၼ်းၸဝ်ႈဢသၢၵ်ႈယႂ်ႇယဝ်ႉၶႃႈ မီး 87 ပီယဝ်ႉဢေႃႈ။ ယွၼ်ႉဢႃႇယုယႂ်ႇႁေလႄႈ ၸင်ႇဢဝ်ၼႃႈတီႈပုၼ်ႈၽွၼ်း ဢၢပ်ႈပၼ်ႁူဝ်ပဝ်ႈၸဝ်ႈသိုၵ်းလူင် ဢူးဢႅၼ်ႇပၼ်ႇလႃႉသေ လိုဝ်ႈၵၢၼ်ၵႂႃႇၶႃႈဢေႃႈ လၢတ်ႈၼင်ႇၼႆ။ ႁူဝ်ပဝ်ႈၵဝ်ႇသိုၵ်းၶၢင် KIA ဢူးလၢႆႉၺေႃႇ ၸွင်းႁႆႈယႃးၼႆႉတႄႉၵေႃႈ ဢမ်ႇယူႇလီသေလႄႈ လူႉသဵင်ႈတၢႆၵႂႃႇ တီႈႁိူၼ်းမၼ်းၸဝ်ႈ ဝဵင်းလႅင်သႃႇ ပွၵ်ႉမၢႆ 1 ၼၼ်ႉ။ ယူႇတီႈလႅင်ႈၶၢဝ်ႇ သိုပ်ႇလၢတ်ႈဝႆႉထႅင်ႈဝႃႈ မၼ်းၸဝ်ႈၼႆႉ ဢမ်ႇယူႇလီမႃးႁိုင်ယဝ်ႉၶႃႈ၊ ဢႃႇယုၵေႃႈယႂ်ႇယဝ်ႉၶႃႈၼႃႇၼေႃႈ။ လူႉသဵင်ႈၵႂႃႇ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 ယၢမ်းၵၢင်ၼႂ် 7 မူင်းပၢႆၼၼ်ႉၶႃႈဢေႃႈ လၢတ်ႈဝႆႉၼင်ႇၼႆ။ မိူၼ်ၼင်ႇ ႁူဝ်ပဝ်ႈၵဝ်ႇသိုၵ်းၶၢင် KIA ဢူးလၢႆႉၺေႃႇ ၸွင်းႁႆႈယႃးၼႆႉ လႆႈႁပ်ႉၸုမ်ႈတီႈၸၼ်ႉၸွမ်တႃႈၵုင်ႈ မိူဝ်ႈပီ 1960 သေလႄႈ ၽိူဝ်ႇထိုင်မႃးပီ 1964 ၼၼ်ႉ တႄႇၶဝ်ႈႁၢပ်ႇထၢမ်းၵၢၼ်သိုၵ်း တီႈၼႂ်းတပ်ႉသိုၵ်းၶၢင်မႃး။ ထိုင်မႃးပီ 2006 လိူၼ်ၸူႇလၢႆႇ တေႃႇဝႃႈထိုင်ပီ 2017 ၼႆႉ ႁပ်ႉၼႃႈတီႈပုၼ်ႈၽွၼ်း ပဵၼ်ႁူဝ်ပဝ်ႈတပ်ႉသိုၵ်းၶၢင် KIO KIA မႃးၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ႁူဝ်ပဝ်ႈၵဝ်ႇသိုၵ်းၶၢင် KIO KIA ဢူးလၢႆႉၺေႃႇ ၸွင်းႁႆႈယႃး လူႉတၢႆၼၼ်ႉၶႃႈ။ လိူဝ်ၼၼ်ႉၵေႃႈ သိုၵ်းလွႆႁေႃႈလိုပ်ႈသိုၵ်းၶၢင် တီႈၵိၵ်ႉမိူင်းမေႃႇ ဢမ်ႇၼၼ်ၵေႃႈ မိူင်းမေႃး သွင်တပ်ႉ ႁႂ်ႈၶၢႆႉပၼ်ၶဝ်ထႅင်ႈလႄႈ သွင်ၽၢႆႇ ၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉထႅင်ႈယူႇၼႆၶႃႈဢေႃႈ။ ယူႇတီႈတပ်ႉသိုၵ်းလွႆ TNLA ႁေႃႈလိုပ်ႈသိုၵ်းၶၢင် KIA တီႈတပ်ႉႁူမ်ႇလူမ်ႈသိုၵ်းၶၢင် တပ်ႉမႁႃႇမၢႆ 4 ပႃးတႂ်ႈတပ်ႉၵွင်မၢႆ 8 ငဝ်ႈငုၼ်းတိူင်းသိုၵ်းပွတ်းၸၢၼ်း သိုၵ်းၶၢင်မိူင်းတႆးပွတ်းႁွင်ႇ တႃႇသွင်တပ်ႉ ႁႂ်ႈၶၢႆႉတပ်ႉပၼ်ၶဝ်ၼႆ လႆႈႁူႉၼင်ႇၼႆၶႃႈဢေႃႈ။ ၸွမ်းၼင်ႇၵူၼ်းပိုၼ်ႉတီႈမိူင်းမေႃႇၵေႃႉၼိုင်ႈလၢတ်ႈဝႃႈ ၵိၵ်ႉလၢၼ်ႇမိူင်းမေႃႇၼႆႉ မိူဝ်ႈၼၼ်ႉပဵၼ်ၵိၵ်ႉလၢၼ်ႇသိုၵ်းမၢၼ်ႈၶဝ်ၶႃႈဢေႃႈၼၼ်ႉ။ တီႈၼႂ်းပီ 2023 ၼၼ်ႉ သိုၵ်းၶၢင်တႄႇထူဝ်းသိုၵ်းၶဝ်ႈတိုၵ်းသိမ်းလႆႈသေ ထိုင်မႃးၼႂ်းဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၼႂ် မွၵ်ႈ 9 မူင်းၼႆႉ သိုၵ်းလွႆၶဝ်ဢဝ်ဢဵၼ်ႁႅင်းတင်းၼမ်သေ မႃးႁေႃႈလိုပ်ႈ ႁႂ်ႈၶၢႆႉပၼ်ၶဝ်တႃႇသွင်တပ်ႉၶႃႈဢေႃႈ။ မိူၼ်တင်ႈၸႂ်ႁႃတၢင်းၽိတ်းၵၼ်ၵူၺ်းၶႃႈလႄႈၼႆ လၢတ်ႈၼင်ႇၼႆ။ သိုပ်ႇထႅင်ႈၵေႃႈ တီႈၼႂ်းလၢႆလၢႆဝၼ်းၼႆႉ လုၵ်ႈၸုမ်း FPNCC ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းပၢင်သၢင်း ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉ ဝႃႈၼႆသေတႃႉၵေႃႈ ယၢမ်းလဵဝ် လွင်ႈဢၼ်သိုၵ်းလွႆႁဵတ်းၽိတ်းပိူင်ဢူၺ်းလီ ပူၼ်ႉပႅၼ်ၶဝ်ႈၼႃႈလိၼ်သိုၵ်းၶၢင်ထႅင်ႈၼႆႉ မိူၼ်တင်ႈၸႂ်ႁႃတၢင်းၽိတ်းၵၼ်။ ၽွင်းမိူဝ်ႈသိုၵ်းၶၢင်သႂ်ႇၸႂ်သႂ်ႇႁႅင်းသေ တိုၵ်းသိုၵ်းမၢၼ်ႈယူႇၼႆႉ လွင်ႈၼႆႉဢမ်ႇထုၵ်ႇလီပဵၼ်။ တီႈတႄႉမၼ်း ၶဝ်သွင်ၸုမ်းလီႁူမ်ႈၵၼ်သေ တိုၵ်းလိုပ်ႈပႅတ်ႈသိုၵ်းမၢၼ်ႈၼႆ လႅင်ႈၶၢဝ်ႇသိုပ်ႇလၢတ်ႈဝႆႉၼင်ႇၼႆၶႃႈဢေႃႈ။ တႄႇဢဝ်ႁူဝ်ပီ 2025 မႃး တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 5 ပီ 2025 ၼႆႉ သိုၵ်းလွႆႁေႃႈလိုပ်ႈသိုၵ်းၶၢင် ႁႂ်ႈၶၢႆႉတပ်ႉပၼ်ၶဝ် တီႈၼႂ်းၸႄႈဝဵင်းၵူတ်ႉၶၢႆၼၼ်ႉ မီးၵႂႃႇ 10 တီႈယဝ်ႉ။ တပ်ႉၸိူဝ်းၼၼ်ႉၵေႃႈ သိုၵ်းလွႆၶဝ်ၵုမ်းၵမ်တင်ႈတပ်ႉဝႆႉသဝ်းယူႇ တေႃႇထိုင်ယၢမ်းလဵဝ်သေ ၵမ်းၼႆႉၵေႃႈ ၶႂ်ႈၶိုၼ်းမႃးသိမ်းဢဝ်တပ်ႉထႅင်ႈ တႃႇသွင်တပ်ႉၼႆ လႆႈႁူႉထႅင်ႈၼင်ႇၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈသိုၵ်းၸၢဝ်းၶိူဝ်း မိူၼ်ၼင်ႇ သိုၵ်းတႆး SSPP သိုၵ်းၵူဝ်းၵၢင်ႉ MNDAA သိုၵ်းၶၢင် KIA လႄႈ သိုၵ်းလွႆ TNLA ႁိမ်ၼႃႈလိၼ် ၶဵင်ႈၶႅင်ၵၢၼ်သိုၵ်းၵၼ်ယူႇ ၼႂ်းမိူင်းတႆးပွတ်းႁွင်ႇၼႆႉ ၵူဝ်ပဵၼ်မႃးပၢင်တိုၵ်းၵူၺ်းယဝ်ႉၼႆ ၵူၼ်းပိုၼ်ႉတီႈၶဝ်တႄႉၵေႃႈ မႆႈၸႂ်ဝႆႉၼင်ႇၼႆ။ မိူၼ်ၼင်ႇ ဢူးၵျေႃႇသၢၼ်ႇ ၽူႈထတ်းသၢင်ၵၢၼ်မိူင်းလႄႈၵၢၼ်သိုၵ်းၵေႃႉၼိုင်ႈတႄႉၵေႃႈ လၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ သိုၵ်းၸၢဝ်းၶိူဝ်း ဢၼ်ပဵၼ်ပၼ်ႁႃၵၼ်ယူႇ ၼႂ်းမိူင်းတႆးပွတ်းႁွင်ႇ ယၢမ်းလဵဝ်ၼႆႉ တင်းသီႇၸုမ်းၼႆႉ ပဵၼ်ဢူၺ်းလီ ပဵၼ်လုၵ်ႈၸုမ်း FPNCC ၼင်ႇၵၼ်တင်းမူတ်းယဝ်ႉ။ ထုၵ်ႇလီဢုပ်ႇၵုမ်ငူပ်ႉငီႉၵၼ် ႁႂ်ႈပွင်ႇၸႂ်ၵၼ်ဝႆးတီႈသုတ်းၶႃႈဢေႃႈ။ ပေႃးပဵၼ်လွင်ႈတီႈလိၼ်မႃးၼႆ သင်ၸုမ်းယိပ်းၵွင်ႈၵၢင်ႇၼင်ႇၵၼ်ၵူၺ်း ဢုပ်ႇၵုမ်ၵၼ် ဢမ်ႇၶဝ်ႈပႃးၵူၼ်းပိုၼ်ႉတီႈ ၶဝ်ႈဢုပ်ႇၵုမ်ၸိုင် တိုၼ်းတေၸၢင်ႈမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ယဝ်ႉ။ ယွၼ်ႉၼၼ် ထုၵ်ႇလီၽိတ်ႈမွၵ်ႇပႃး ပေႃႈႁႆႈမႄႈၼႃး ၵူၼ်းဝၢၼ်ႈၵူၼ်းမိူင်းလႄႈ ၽူႈမီးပုၼ်ႈၽွၼ်းၸိူဝ်းၼႆႉ ၶဝ်ႈႁူမ်ႈ ပေႃးၼပ်ႉထိုဝ်ၵၼ်ၵွၼ်ႇ ၸွင်ႇၸၢင်ႈမီးလွင်ႈဢွင်ႇမၢၼ်။ ပေႃးၵုမ်ႇဢဝ်တၢင်းဝူၼ်ႉၵႅပ်ႈ တၢင်းဝူၼ်ႉဢၢႆႈတိုဝ်ႉဢၢႆႈတၼ်ၵူၺ်းတႄႉ တေၸၢင်ႈပဵၼ်မႃးလွင်ႈႁၢႆႉႁႅင်းလိူဝ်ၼႆႉၼႆ သိုပ်ႇလၢတ်ႈဝႆႉၼင်ႇၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ ယင်းသိုပ်ႇလၢတ်ႈထႅင်ႈဝႃႈ သင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဢၼ်ပၵ်းသဝ်းယူႇၼႂ်းမိူင်းတႆးပွတ်းႁွင်ႇ ဢမ်ႇမီးလွင်ႈႁူမ်ႈမိုဝ်းၵၼ်ၸိုင် ပိုၼ်ႉတီႈဝၢၼ်ႈဝဵင်း ဢၼ်မီးတီႈၼိူဝ်သဵၼ်ႈတၢင်းလူင်ပျီႇထွင်ႇၸု ၸိူဝ်းဢၼ်သိမ်းလႆႈတီႈၼႂ်းပၢင်တိုၵ်း 1027 ၼၼ်ႉ သိုၵ်းမၢၼ်ႈတေၸၢင်ႈၶိုၼ်းတိုၵ်းသိမ်းဢဝ်လႆႈငၢႆႈငႅမ်ႈ။ ယွၼ်ႉၼၼ် ၼင်ႇပဵၼ်ဢူၺ်းလီလုၵ်ႈၸုမ်း FPNCC ၼင်ႇၵၼ်သေ ထုၵ်ႇလီဢုပ်ႇၵုမ်ငူပ်ႉငီႉၵၼ်ဝႆးဝႆးၼႆ တိုၵ်းသူၼ်းဝႆႉပႃးၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိုၵ်းတဢၢင်းႁေႃႈလိုပ်ႈသိုၵ်းၶၢင် ႁႂ်ႈၶၢႆႉတပ်ႉပၼ်ၶဝ်ထႅင်ႈၼၼ်ႉၶႃႈ။ သိုပ်ႇတူၺ်းထႅင်ႈလွင်ႈဝႃႈ ၸုမ်းဢူၺ်းလီ FPNCC ၸဵတ်းၸုမ်း ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းပၢင်သၢင်း ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉၼႆၶႃႈဢေႃႈ။ ၵႅမ်ႁူဝ်ပဝ်ႈတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIO KIA ၸွမ်သိုၵ်းလူင်ၵုၼ်မေႃႇ ဢွၼ်ႁူဝ်ၽူႈၶဝ်ႈၸုမ်း KIO လၢႆလၢႆၵေႃႉသေလႄႈ ဢွၵ်ႇၶၢဝ်းတၢင်းၵႂႃႇဝဵင်းပၢင်သၢင်း မိူဝ်ႈႁၢင်လိူၼ်ထူၼ်ႈ 4 ၼႆႉသေ ႁူပ်ႉထူပ်းဢုပ်ႇဢူဝ်းၵၼ်တင်း ၸုမ်းဢူၺ်းလီၽူႈၶဝ်ႈၸုမ်း FPNCC တီႈဝဵင်းပၢင်သၢင်း ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉ UWSA မိူဝ်ႈလိူၼ်ထူၼ်ႈ 5 ဝူင်ႈဢွၼ်တၢင်းသုတ်းၼႆႉၼႆၶႃႈဢေႃႈ။ ယူႇတီႈၽူႈလဵပ်ႈႁဵၼ်းၵၢၼ်မိူင်းလႄႈတင်းၵၢၼ်သိုၵ်း ဢူးၵျေႃႇသၢၼ်ႇ လၢတ်ႈတီႈသိုဝ်ႇၶၢဝ်ႇဝႃႈ ၼႂ်းၸုမ်းဢူၺ်းလီတႃႇႁူၵ်း ၸုမ်းၼႆႉတႄႉ ပဵၼ်ၽႂ်ၸဝ်ႈလႂ် ဢွၼ်ႁူဝ်သေ ၶိုၼ်ႈပၢင်ၵုမ်ဢၼ်ဝႃႈၼၼ်ႉ ဢမ်ႇလႆႈႁူႉလီလီ။ ၵူၺ်းလႆႈႁူႉဝႃႈ ၸုမ်းဢူၺ်းလီၶဝ် ႁူပ်ႉထူပ်းဢုပ်ႇဢူဝ်းၵၼ်ၼႆၵူၺ်း။ ယဝ်ႉၵေႃႈ လႆႈႁူႉမႃးထႅင်ႈဝႃႈ ၶဝ်မီးၵၢၼ်ႁူပ်ႉထူပ်းဢုပ်ႇဢူဝ်းၵၼ် ၸုမ်းတေႃႇၸုမ်းပႃးထႅင်ႈၼႆၶႃႈဢေႃႈ လၢတ်ႈၼင်ႇၼႆ။ ယူႇတီႈၽူႈဢဝ်ၶၢဝ်ႇၵေႃႉၼိုင်ႈၵေႃႈ ယိုၼ်ယၼ်လၢတ်ႈဝႃႈ လွင်ႈဝႃႈ ၵႅမ်ႁူဝ်ပဝ်ႈသိုၵ်းၶၢင် ၵႂႃႇပၢင်သၢင်းသေ ႁူပ်ႉထူပ်းၸုမ်းဢူၺ်းလီၼၼ်ႉ မၢၼ်ႇမႅၼ်ႈယူႇၶႃႈဢေႃႈ။ သိုၵ်းတဢၢင်းလႄႈ သိုၵ်းတႆး SSPP ၶဝ်ၸိူဝ်းၼႆႉၵေႃႈ ႁူပ်ႉထူပ်းၵၼ်ယူႇၶႃႈ။ ဝၢႆးသေ ၵႅမ်ႁူဝ်ပဝ်ႈသိုၵ်းၶၢင်ၶဝ် ဢွၵ်ႇၶၢဝ်းတၢင်းၵႂႃႇဢုပ်ႇဢူဝ်းၵၢၼ်မိူင်းၵၢၼ်သိုၵ်း တီႈဝဵင်းပၢင်သၢင်းယဝ်ႉသေ ပွၵ်ႈမႃးၶိုၼ်းၼၼ်ႉၵေႃႈ မီးၵူၼ်းမိူင်းၸၢဝ်းၶိူဝ်းၶၢင်ၶဝ် မႃးပႂ်ႉႁပ်ႉတွၼ်ႈထႅဝ်ၵႃး ပေႃးၶပ်ႉယႂ်ႇၵၼ်ၵႂႃႇၶႃႈဢေႃႈ လၢတ်ႈဝႆႉၼင်ႇၼႆ။ လိူဝ်ၼၼ်ႉ ဢူးၵျေႃႇသၢၼ်ႇ သိုပ်ႇလၢတ်ႈထႅင်ႈဝႃႈ ဢၼ်လွင်ႈယႂ်ႇတႄႉ လုၵ်ႈၸုမ်း FPNCC ၶဝ် ဢုပ်ႇၵုမ်ၼႆႉ တေဢုပ်ႇၵုမ်လွင်ႈၵၢၼ်မိူင်းၵၢၼ်သိုၵ်း လွင်ႈၼႃႈတီႈသွၼ်ႉၵၼ်ၸိူဝ်းၼႆႉၶႃႈဢေႃႈ။ ၵွပ်ႈဝႃႈ ၼႂ်းမိူင်းတႆးပွတ်းႁွင်ႇၼႆႉ ၸုမ်းဢူၺ်းလီၶဝ် မိူၼ်ၼင်ႇ သိုၵ်းၶၢင် သိုၵ်းတဢၢင်း သိုၵ်းၵူဝ်းၵၢင်ႉ ယဝ်ႉၵေႃႈ သိုၵ်းၶၢင်ၶဝ်ၸိူဝ်းၼႆႉ ၵႆႉမီးလွင်ႈၽိတ်းမေႃး ပေႃႉထုပ်ႉၵၼ်ယူႇၶိူဝ်းယဝ်ႉလႄႈ လွင်ႈၶဝ်ဢုပ်ႇဢူဝ်းၵၼ်ၼႆႉ ၸွင်ႇတေမီးလွင်ႈတူၵ်းလူင်းလႆႈၸႂ်ၵၼ်သင် ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်း လၢတ်ႈၼင်ႇၼႆ။ သိုပ်ႇလၢတ်ႈဝႃႈ ဢိင်ၼိူဝ်ငဝ်းလၢႆး ၼႂ်းမိူင်းတႆးပွတ်းႁွင်ႇ ယၢမ်းလဵဝ်ၼႆႉသေလႄႈ ယူႇတီႈသိုၵ်းတႆး SSPP SSA ယဝ်ႉၵေႃႈ သိုၵ်းၶၢင် ယဝ်ႉၵေႃႈ သိုၵ်းတဢၢင်း ထုၵ်ႇလီႁူမ်ႈၵၼ် တူင်ႉၼိုင်ၶဝ်ႈဢွၵ်ႇၵၼ်လီလီ။ မိူၼ်ၼင်ႇ သိုၵ်းၶၢင်လႄႈတင်း သိုၵ်းတဢၢင်းၵေႃႈ ၵႆႉမီးပၼ်ႁႃၵၼ်လႄႈ ထုၵ်ႇလီဢဝ်လၢႆးတၢင်းဢုပ်ႇဢူဝ်းၵၼ်သေ ၵႄႈလိတ်ႈပၼ်ႁႃၵႂႃႇ ႁႂ်ႈဝႆးတီႈသုတ်းၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၸုမ်းဢူၺ်းလီ FPNCC ၸဵတ်းၸုမ်း ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းပၢင်သၢင်း ၼႃႈလိၼ်ၵုမ်းၵမ်တပ်ႉသိုၵ်းဝႃႉ UWSA ၼၼ်ႉၶႃႈဢေႃႈ။ ယင်းတေမီးၶၢဝ်ႇ ၵဵဝ်ႇၵပ်းလွင်ႈပၢင်တိုၵ်းသိုၵ်းယၢင်း လေႃႇတိုၵ်းသိမ်းတပ်ႉတႃႈလေႇ သိုၵ်းမၢၼ်ႈတၢႆၵဝ်ႈၵေႃႉ သိမ်းလႆႈၵွင်ႈၵၢင်ႇလႄႈ မၢၵ်ႇမိုဝ်းၸိုၼ်းယၢမ်းတင်းၼမ်ၼႆၶႃႈဢေႃႈ။ ယူႇတီႈသိုၵ်းယၢင်း KNLA KNDO လႆႈႁူမ်ႈၵၼ်သေ ၶိုၼ်ႈတိုၵ်းသိမ်းဢဝ်တပ်ႉပၢင်သဝ်းတႃႈလႄႇ ဢၼ်မီးဝႆႉတီႈႁိမ်းလႅၼ်လိၼ်ထႆးမၢၼ်ႈ သိုၵ်းမၢၼ်ႈတၢႆၵဝ်ႈၵေႃႉ ပႃးၶုၼ်သိုၵ်းလူင်ၵေႃႉၼိုင်ႈသေယဝ်ႉၵေႃႈ သိမ်းလႆႈပႃးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၸိူဝ်းၼႆႉတင်းၼမ်သေ ၵႅမ်ၽူႈၵွၼ်းတပ်ႉ ဢၼ်ပၢႆႈလွတ်ႈၵႂႃႇၼၼ်ႉၵေႃႈ တိုၵ်ႉၸွမ်းၺွပ်းတူဝ်ဝႆႉယူႇၼႆ ၶၢဝ်ႇငဝ်းငုၼ်း KNU သိုၵ်းယၢင်းၽိူၵ်ႇ ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ တီႈၼႂ်းဝၼ်းထီႉ 13 ဝၼ်း လိူၼ်ထူၼ်ႈ 5 ပီ 2025 တွၼ်ႈယၢမ်းၵၢင်ၼႂ် 7 မူင်းၼၼ်ႉ ၸိူဝ်ႉၸၢတ်ႈယၢင်းၽိူၵ်ႇ KNLA လႄႈတင်း တပ်ႉသိုၵ်းၵႅတ်ႇၶႄၸိူဝ်ႉၸၢတ်ႈယၢင်းၽိူၵ်ႇ ၶိုၼ်ႈသိမ်းဢဝ်တပ်ႉၵွင်လူင် ဢမတ 311 ဢၼ်ပၵ်းဝႆႉတီႈတႂ်ႈၺႃႇၵျူဝ်းတႃႈလႄႇ ၸႄႈတွၼ်ႈၽႃႇဢၢၼ်ႇ ဢၼ်တိတ်းၸပ်းလႅၼ်လိၼ်ထႆးမၢၼ်ႈ ၼႂ်းၼႃႈလိၼ်သိုၵ်းယၢင်းၽိူၵ်ႇ ဢုပ်ႉပိူင်ႇၵုမ်းၵမ်ဝႆႉၼၼ်ႉၼႆၶႃႈဢေႃႈ။ ၽွင်းမိူဝ်ႈတိုၵ်းသိမ်းပၢင်သဝ်းၼၼ်ႉ လုၵ်ႈၸုမ်းၶွင်ႇသီႇသိုၵ်းမၢၼ်ႈ လူႉတၢႆၵဝ်ႈၵေႃႉ တီႈၼႂ်းၼၼ်ႉ ပႃးတင်းၶုၼ်သိုၵ်းလူင်ၼိုင်ႈၵေႃႉ ဢၼ်ၵႅမ်ၽူႈၵွၼ်းတပ်ႉ ၶလယ 24 လုၵ်ႉတီႈတပ်ႉၵွင်လူင် လႆႈပၢႆႈလွတ်ႈၵႂႃႇၼၼ်ႉၵေႃႈ ယၢမ်းလဵဝ် တပ်ႉသိုၵ်းလုၵ်ႉၽိုၼ်ႉၶဝ် တင်းတိုၵ်ႉလိုပ်ႈလမ်းၸွမ်းတီႉၺွပ်းယူႇ လႆႈႁူႉပႃးၼင်ႇၼႆ။ မိူၼ်ၼင်ႇပၢင်သဝ်းတႃႈလႄႇ ဢၼ်သိုၵ်းယၢင်းၽိူၵ်ႇ ၶိုၼ်ႈသိမ်းဢဝ်ၼႆႉတႄႉၵေႃႈ ပဵၼ်ပၢင်သဝ်းသိုၵ်းမၢၼ်ႈ တႄႇၶဝ်ႈပၵ်းဝႆႉ ၸဵမ်မိူဝ်ႈပီ 1986 ၼၼ်ႉသေလႄႈ ၽွင်းယၢမ်းမိူဝ်ႈၶဝ်တႄႇၵေႃႇသၢင်ႈတပ်ႉၼႆႉ ၵူၼ်းဝၢၼ်ႈဢၼ်မီးႁိမ်းႁွမ်းၼၼ်ႉ တႃႇတေၵႂႃႇမႃးႁဵတ်းၵၢၼ်ၵေႃႈ ဢမ်ႇမီးလွင်ႈလွတ်ႈလႅဝ်းသင်သေလႄႈ လႆႈလူႉသုမ်းသုၼ်ႇလႆႈၶႂၢင်ႉ တႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉတင်းၼမ်။ ယူႇတီႈၽၢႆႇငဝ်းငုၼ်းသိုၵ်းယၢင်းၽိူၵ်ႇလၢတ်ႈဝႃႈ မၢင်ဝၢၼ်ႈၸိူဝ်းယူႇႁိမ်းႁွမ်းၸိူဝ်းၼႆႉ ဢမ်ႇၸၢင်ႈႁဵတ်းၼႃႈၵၢၼ်တၢင်းငၢၼ်း ႁႃၵိၼ်လဵင်ႉတွင်ႉလႄႈ ၸင်ႇလႆႈၶိုၼ်ႈသိမ်းဢဝ်ၼႆၶႃႈဢေႃႈ။ မိူၼ်ၼင်ႇတွၼ်ႈၼႂ်းယၢမ်းၵၢင်ၼႂ် တီႈၼႂ်းဝၼ်းထီႉ 13 ၼၼ်ႉ တပ်ႉသိုၵ်းယၢင်းၽိူၵ်ႇၶဝ်ၵေႃႈ တႄႇလေႃႇတိုၵ်းတပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉတီႈမေႃႇပူဝ်းၵေး ဢၼ်ယၢၼ်ၵႆၵၼ်တင်းလႅၼ်လိၼ်ထႆးမၢၼ်ႈ 1 လၵ်းၼၼ်ႉထႅင်ႈသေလႄႈ တီႈၼၼ်ႈၵေႃႈ ႁဵတ်းႁႂ်ႈၵူၼ်းမိူင်းတီႈၼႂ်းပိုၼ်ႉတီႈ မွၵ်ႈ 414 ၵေႃႉ လႆႈဢွၼ်ၵၼ်ငိူင်ႉပၢႆႈ ၶဝ်ႈသွၼ်ႈႁႃတၢင်းၽၢႆႇမိူင်းထႆးဝႆႉယူႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈပၢင်တိုၵ်းသိုၵ်းမၢၼ်ႈလႄႈသိုၵ်းယၢင်းၽိူၵ်ႇၼၼ်ႉၶႃႈ။ သိုပ်ႇတူၺ်းထႅင်ႈ ယွၼ်ႉသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇ 181 ပွၵ်ႈလႄႈ ၵူၼ်းမိူင်းလူႉတၢႆ 182 ၵေႃႉ ႁူမ်ႈပႃးလုၵ်ႈဢွၼ်ႇဢႃႇယုပႆႇတဵမ် 18 ပီ 34 ၵေႃႉၼႆၶႃႈဢေႃႈ။ ၽွင်းမိူဝ်ႈသိုၵ်းမၢၼ်ႈပိုၼ်ၽၢဝ်ႇၵိုတ်းတိုၵ်းယူႇၼႆႉ တီႈၼႂ်းဝၼ်းထီႉ 3 ဝၼ်း လိူၼ်ထူၼ်ႈ 4 ပီ 2025 ထိုင်ဝၼ်းထီႉ 13 ဝၼ်း လိူၼ်ထူၼ်ႈ 5 ပီ 2025 ၶၢဝ်းတၢင်းလိူၼ်ပၢႆၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇမိူင်းႁူမ်ႈတုမ်မၢၼ်ႈပတ်းပိုၼ်ႉ ႁူမ်ႈသဵင်ႈတေမီး 181 ပွၵ်ႈသေလႄႈ ၵူၼ်းပိုၼ်ႉတီႈလူႉတၢႆယွၼ်ႉမၢၵ်ႇႁိူဝ်းမိၼ်သိုၵ်းမၢၼ်ႈမီး 182 ၵေႃႉ ႁူမ်ႈပႃးလုၵ်ႈဢွၼ်ႇဢႃႇယုပႆႇတဵမ် 18 ပီ တႃႇ 34 ၵေႃႉၼႆ ၸုမ်းၵဵပ်းၶေႃႈမုၼ်းသုၼ်ႇလႆႈသုၼ်ႇပဵၼ်ၵူၼ်း ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသေ ၼွၵ်ႈလိူဝ်မီးၵူၼ်းလူႉတၢႆၼမ်ယဝ်ႉ ၵူၼ်းဢၼ်လႆႈတၢင်းမၢတ်ႇၸဵပ်းၵေႃႈမီးထိုင် 298 ၵေႃႉသေလႄႈ ၼႂ်းၵူၼ်းဢၼ်ၸဵပ်းမၢတ်ႇၼၼ်ႉ လုၵ်ႈဢွၼ်ႇဢၼ်ပႆႇတဵမ်ဢႃႇယု 18 သမ်ႉတေမီးယူႇ 76 ၵေႃႉ။ လွင်ႈဢၼ်ႁိူဝ်းမိၼ်သိုၵ်းမၢၼ်ႈ ပွႆႇမၢၵ်ႇသေ ႁၢႆႉႁႅင်းသုတ်းတႄႉၵေႃႈ တီႈၼႂ်းဝၼ်းထီႉ 12 လိူၼ်ထူၼ်ႈ 5 ၼၼ်ႉၼႆ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇႁူင်းႁဵၼ်းဝၢၼ်ႈဢူဝ်းတဵင်ႇတုၼ်း ၸႄႈဝဵင်းတီႇပႄးယိၼ်း တိူင်းၸႄႈၵႅင်းသေလႄႈ မိူဝ်ႈၽွင်းၼၼ်ႉ မေႃသွၼ်ယိင်းလူႉတၢႆသွင်ၵေႃႉ လုၵ်ႈဢွၼ်ႇႁဵၼ်းလူႉတၢႆ 22 ၵေႃႉလႄႈ ဢၼ်မၢတ်ႇၸဵပ်းၵေႃႈ မီးထႅင်ႈတင်းၼမ်မိူၼ်ၵၼ်ၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၵေႃႈ ၼႂ်းဝၼ်းထီႉ 13 လိူၼ်ထူၼ်ႈ 5 ယၢမ်းၵၢင်ၼႂ် 10 မူင်းၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ပွႆႇမၢၵ်ႇႁႅင်းယႂ်ႇ ၼမ်ႉၼၵ်း 500 ပွင်ႇ တႃႇသွင်လုၵ်ႈ တူၵ်းသႂ်ႇတီႈဝၢၼ်ႈၵဝ်ႇထုၼ်းယႃႉဝူၺ်ႇ ၸႄႈဝဵင်းယတေႉတွင်ႇ မိူင်းရၶႅင်ႇႁေလႄႈ တီႈၼၼ်ႈၵေႃႈ လုၵ်ႈဢွၼ်ႇလဵၵ်ႉလႄႈ မႄႈလုၵ်ႈဢွၼ်ႇ ၵူၼ်းမိူင်း လႆႈလူႉတၢႆၵႂႃႇ 13 ၵေႃႉ။ သိုၵ်းမၢၼ်ႈၶဝ်ၼႆႉ ထူဝ်းသိုၵ်းၶဝ်ႈတီႈၼႂ်းမူႇဝၢၼ်ႈၵူၼ်းသေလႄႈ ယင်းဢဝ်ၾႆးၸုတ်ႇၽဝ်ပႃးႁိူၼ်းၵူၼ်းမိူင်းလႄႈ ၶႃႈတၢႆၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်သေ တီႈၼၼ်ႈၵေႃႈ ႁူမ်ႈတင်းသဵင်ႈ ၵူၼ်းမိူင်းလူႉတၢႆယူႇ 169 ၵေႃႉ။ ၼႂ်းၼၼ်ႉ လုၵ်ႈဢွၼ်ႇ 7 လိူၼ်လႄႈ လုၵ်ႈဢွၼ်ႇဢႃႇယုပႆႇတဵမ် 18 ၶဝ်ႈပႃးယူႇ 36 ၵေႃႉၼႆ ၼႂ်းလိၵ်ႈပိုၼ်ၽၢဝ်ႇပႃးဝႆႉၼင်ႇၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၵေႃႈ လွင်ႈဢၼ်သိုၵ်းမၢၼ်ႈၶဝ် ၶႃႈႁႅမ်ၵူၼ်းမိူင်း ပဵၼ်ၵေႃပဵၼ်ၵွင်သမ်ႉ တေမီးယူႇပႅတ်ႇပွၵ်ႈသေလႄႈ မိူၼ်ၼင်ႇၼႂ်းဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ယၢမ်းၵၢင်ဝၼ်းတဵင်ႈ 12 မူင်းၼၼ်ႉ လုၵ်ႈသိုၵ်းမၢၼ်ႈၶဝ်ႈသွၵ်ႈတဝ်တီႈဝၢၼ်ႈလႄႇမႃႉ ၸႄႈဝဵင်းၵၢၼ်ႉၵေႃး တိူင်းမၵူၺ်းႁေလႄႈ ႁႅမ်တၢႆပႅတ်ႈၵူၼ်းဝၢၼ်ႈ 11 ၵေႃႉ တီႉၺွပ်းမတ်ႉၵႂႃႇထႅင်ႈတႃႇပႅတ်ႇၵေႃႉၼႆၶႃႈဢေႃႈ။ သိုၵ်းမၢၼ်ႈၶဝ်ၼႆႉ ႁဵတ်းၽိတ်းၶေႃႈပိုၼ်ၽၢဝ်ႇ ၵိုတ်းတိုၵ်းသေ ႁႅမ်ၵူၼ်းမိူင်းတၢႆပဵၼ်ၵေႃပဵၼ်ၵွင် ပူၼ်ႉပႅၼ်လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းႁၢဝ်ႈႁႅင်း။ ယွၼ်ႉၼၼ် ႁၼ်ထိုင်ဢီးလူၵူၼ်းၼင်ႇၵၼ်သေ တုၵ်းယွၼ်းႁႂ်ႈၸၢတ်ႈၸိုင်ႈလုမ်ႈၾႃႉလႄႈ တူင်ႇဝူင်းၵူႈမိူင်းမိူင်း ဢဝ်လိူင်ႈပၼ်တၢမ်ႇသိုၵ်းမၢၼ်ႈပၼ်ၼႆ တိုၵ်းသူၼ်းပိုၼ်ၽၢဝ်ႇဝႆႉပႃးၼင်ႇၼႆၶႃႈဢေႃႈ။ ၶၢဝ်ႇႁဝ်းၶႃႈ တီႈၼႂ်းၶၵ်ႉတွၼ်ႈၼႆႉ တေမီးၼင်ႇၼႆၵူၺ်းၶႃႈ။ ယိၼ်းၸူမ်းၼပ်ႉယမ်ထိုင်ၵူႈၵေႃႉၵူႈၵူၼ်းသေယဝ်ႉလႄႈ ဝၼ်းမႂ်ႇမႃး ႁဝ်းၶႃႈၸင်ႇႁူပ်ႉထူပ်းၵၼ်ထႅင်ႈၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။